ပုၼ်ႈၽွၼ်း တွၼ်ႈတႃႇႁပ်ႉ ၸရေးၶႃႈဢေႃႈ။ ယွၼ်ႉပိူဝ်ႈသင် ႁဝ်းၶႃႈၵေႃႈ ပႃးထူင်လူမ်းမိူင်းသီႇပေႃႉဝႃႈၼႆၼေႃႈ ပႆႇလႆႈၽိဝ်ပၼ်မူၼ်းမူၼ်းၼႆၵေႃႈ မႃးၵူတ်ႇတွင်ႉၵႅၼ်ႇၶႃႈၼေႃႈ။ ဢီႈယႃႇမၼ်းသမ်ႉႁႃယၢပ်ႇၼႆ ယွၼ်ႉပိူဝ်ႈသင်ၼႆၼႆႉ ၶႃႈႁဝ်းၵေႃႈ ယွၼ်းႁႂ်ႈလႆႈႁွင်ႉဢၼ်တႃႇပီႈၼၢင်းသၢမ်ၶမ်းႁဝ်းၼေႃႈ။ ၶႃႈၶႃႈ ႁဝ်းပႃးယၢၼ်ၵဵင်းမႃး ႁဝ်းပႃးယၢၼ်ၵဵင်းမႃး ၼၼ်ႉၵေႃႈပဵၼ်သႅင်ၶႃႈၼေႃႈ ၶႃႈပဵၼ်ယွတ်ႈ ယွတ်ႈၼႆႉမၼ်းၼုမ်ႇသေႇသေႇၶႃႈ ၵူဝ်ထဝ်ႈၶႃႈ သင်ဝႃႈယွတ်ႈၼုမ်ႇၼႆၶႃႈ။ လဵဝ်ယၢၵ်ႈၵႄႈလႅတ်းၼႆႉၼႆႉၼေႃႈ။ ၶႃႈ ပရိพัฒน์ၶႃႈၼႃႇ သဝၢတ်ႇတီႇၶႃႈ ၼႆႉၵေႃႈ ၽၢၵ်ႇတွၼ်ႈယွၼ်းသူးထိုင်မႃးတီႈၶႃႈၶဝ်ၼႆႉ ၸၢႆးၶိူဝ်းၶႃႈ။ ဢေႃႈ ဢမ်ႇၸႂ်ႈ ၸၢႆးၶိူဝ်း ဢမ်ႇၸႂ်ႈၶႃႈ။ ၶႃႈၼွၼ်းလုၵ်ႉမႃးတၢမ်ပေႃးၸႅင်ႈ ၸၢႆးၶူဝ်ၶႃႈဝႃႈၼေႃႈ မိူင်းမၢဝ်းဢႃႈ လႅၼ်လိၼ်မိူင်းၶႄႇၼႆႉဝႃႈၼေႃႈ လႆႈမႃးႁဵတ်းၵၢၼ်ၵေႃႇသၢင်ႈမိူင်းထႆးသေၵေႃႈၼႆႉ ယွၼ်ႉပိူဝ်ႈပဵၼ်ၵူၼ်း ပွတ်းတွၼ်ႈဢၼ်လဵဝ်ၼႆႉ လႆႈမႃးႁူပ်ႉမႃးၺႃးၶႃႈၶဝ် ယိင်းယွတ်ႈၼုမ်ႇၼႆႉ ၵေႃႈလႆႈဢဝ်ၶေႃႈၵႂၢမ်းမင်ႇၵလႃႇ သူးယွၼ်းပၼ်ၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈၼႆႉ ဢၼ်ပဵၼ် လႆႈၽၢၵ်ႇတွၼ်ႈယွၼ်းသူးထိုင်မႃးၼႆႉ ၶႃႈၵေႃႈဢမ်ႇမေႃႁေႃးလီ မၼ်းပဵၼ်ၵႂၢမ်းပီႈၼွင်ႉထုင်ႉထႆးၼႆႉ မၼ်းလေႃးလႄးၵၼ်ၶႃႈၼႃႇ။ ၶႃႈၵေႃႈတေၵူၺ်းမၢၵ်ႇၽၢၵ်ႇတွၼ်ႈပၼ်ၼႆႉ လိူဝ်သေၼၼ်ႉၵေႃႈၼႆႉ ဢူၺ်းၵေႃႉႁဝ်းၶႃႈ လႆႈၸွမ်းၵၼ်မႃးၼေႃႈ လႆႈမႃးႁူႉၸၵ်းၵၼ်ႁေ မႃးႁၼ်ပီႈၼွင်ႉပႃႇထုင်ႉမိူင်းၼႆႉ လႆႈမႃးလူႇမႃးတၢၼ်း လႆႈမႃးဢဝ်ႁဵတ်းၵၢၼ်ၵႃႇယၵုသူဝ်ႇ ၵႃႈတီႈ သြႃႇၸဝ်ႈႁဝ်းၶႃႈ ၶဝ်ႈသူႇမႁႃႇထမ်းၵႂႃႇၼႆႉ ၼႆႉၵေႃႈ ၶႃႈၶဝ်ၵူၺ်းမၢၵ်ႇၽၢၵ်ႇတွၼ်ႈမၼ်း ဢလူဝ်း မႃးႁူဝ်ၸႂ်ၶႃႈ ပေႃးသၼ်ႇၶႃႈ လႆႈမၢင်လူင်ၼႆႉၶႃႈၼႃႇ။ ယိၼ်းၸူမ်းၶႃႈ ပီႈၸၢႆးၶမ်းပၢင်ႇ။ ဢေႃႈ လႆႈၶႃႈ ၸိုဝ်ႈၵေႃႈလႆႈၶႃႈ ၸိုဝ်ႈတၢင်ႇၵေႃႈ ၶိုၼ်းမႃးၽႅဝ်ႁူႉၼၼ်ႉၶႃႈ။ ၸႂ်ႈၶႃႈ။ ပီႈၸၢႆးၸေႃႇ ၵူၼ်းၵျေႃႇၼမ်ႉသၢႆးၶႃႈဝႃႈၼေႃႈ။ ပီႈၸၢႆးၸေႃႇလႄႈၶႃႈၼေႃႈ။ ပီႈၸၢႆးၸေႃႇ။ ၶႃႈၶႃႈ။ ဢေႃႈ တီႈဝႃႈၸွမ်းမၼ်းၼႆႉ ၶႂ်ႈၶႃႈၼႃႇ။ မေႃႁွင်ႉၵႂၢမ်း မေႃႁွင်ႉၵႂၢမ်းၼႆႉၼႃႇ။ ၶႃႈ သူၵေႃႈ ၸၢင်ႈၵေႃႈ တီႈမၼ်းယူႇၸွမ်းဝတ်ႉၼႆႉ။ ဢေႃႈ ၼႆႉၵေႃႈ ပီႈၼွင်ႉမိူင်းတႆး သဵၼ်ႈလီႁွင်ႇၼႆၶႃႈၼေႃႈ လႆႈမႃးယူႇသၢင်ႈမိူင်းထႆးသေၼႆႉ မိူဝ်ႈၶၢဝ်းယၢမ်း မိူဝ်ႈပွႆးသြႃႇၸဝ်ႈႁဝ်းၶႃႈ ဝဵင်းဝၢၼ်ႈၼွင်ၼၼ်ႉၼႆႉ တီႈသဵၼ်ႈလီႁွင်ႇၼၼ်ႉၼႆႉ လွင်ႈတၢင်းသတ်ႉထႃႇ သေႇသၼႃႇတႄႉၼႆႉ လႆႈသူင်ႇမိူဝ်းယူႇၼႆႉ ၵူၺ်းၵႃႈ တူဝ်ဢမ်ႇမိူဝ်းႁွတ်ႈလႆႈၼႆၶႃႈဝႃႈၼေႃႈ။ မၼ်းလႆႈႁဵတ်းသလွပ်ႈသႃလႃးတင်းသဵင်ႈၼႆႉ ဢၼ်လႆႈတုၵ်းၼမ်ႉမေႃႇၵေႃႈ ၸိူဝ်းၼၼ်ႉၵေႃႈ ပဵၼ်သၼႃႇၼႆႉ ၼႆႉ ၸၢႆးသၢင်ႇပီႈလႄႈ ပီႈၼၢင်းယုင်ႇၼႆၶႃႈၼေႃႈ။ ၸၢႆးသၢင်ႇပီႈ ပီႈၼၢင်းယုင်ႇ ယူႇဝၢၼ်ႈလူင်မဝ်ႇၼႆၶႃႈၼေႃႈ။ လူင်မဝ်ႇ ဝဵင်းသဵၼ်ႈလီႁွင်ႇၶႃႈၼႆႉၵေႃႈ ပႃးၵႂႃႇယွၼ်းသူးထိုင်မႃးၼႆႉ သူးငိုၼ်း 1,000 ၶႃႈၼေႃႈ။ ဢဝ်ငိုၼ်း 1,000 ၼႆႉၶႃႈ ပႆႇယၢမ်ႈယိပ်းသေပွၵ်ႈၶႃႈၼႃႈ။ ဢၼ်ၼႆႉၶႃႈ တေ ပီႈၼၢင်းၽူႈၵျွၵ်ႉမႄးၶႃႈ ၼႆၶႃႈၼေႃႈ။ ၵၢၼ်လႆႈႁၼ်ၵၼ်ၵႃႈ မႃးႁႃၵၼ်ၼႆႉ ၶၢမ်ႈလၢတ်ႈ ၶၢမ်ႈႁွင်ႉလၢတ်ႈၵူၼ်းလႆႈၶႃႈၼႄႈ။ ၼႆၶႃႈ ၵေႃႈပဵၼ် ၼွင်ႉ ၵေႃႈ ၵေႃႈပဵၼ်ပီႈၼၢင်းထူၺ်းဢေႃႈ။ ပီႈၼၢင်းသူၺ်ႇလႃႉ။ မိူင်းလႅင်းၼႆႉ မၼ်းၵေႃႈၶဵၼ်မႆႈဢိတ်းၶႃႈၼေႃႈ။ ပီႈၼၢင်းသူၺ်ႇ ယူႇပုၼ်ႉတႃႇလႃႈသဵဝ်ႈ လွင်ႈပႆယူႇၸႃႉ မႃးဝႆးဝႆး။ ပီႈၼၢင်းသူၺ်ႇၶႃႈ ပီႈၼၢင်းသူၺ်ႇ လႃႈသဵဝ်ႈၶႃႈ။ ၶႃႈပဵၼ်ၼွင်ႉမႃးပႂ်ႉဝႆႉၼႃႈ ယူႇၸႃႉၼႆႉ မႃးပၼ်ဝႆးဝႆးၼႆၶႃႈ ဝႃႈပဵၼ်မိုဝ်း ၶွင်ၶႃႈပဵၼ်မိုဝ်းၼႆၶႃႈ ဝႃႈၼေႃႈ ပီႈၼၢင်းသူၺ်ႇၶႃႈ။ မိူဝ်ႈမႃးတီႈသိုဝ်ႉၶႃႈ မိူဝ်ႈမႃးတီႈဢမ်ႇမႃးသႃႇ မႃးသႃႇတီႈၼႃႈၶႃႈ ဢမ်ႇပျေႃႇ ၸႃႉၵေႃႈ ၸွင်ႇၼႆႉ သမ်ႉမႃးၵႅမ်ႈတၢင်ႇသွင်ႇ ဢၼ်ၼႃႈမွင်တီႈၼႃႈၶႃႈၼၼ်ႉ တီႈလွႆၶႃႈ သူမိူဝ်ႈၶႃႈၼႃႈသူ ဢၼ်ၼႆႉမႃးယူႇၸႃႉၶႃႈ။ ၶဝ်ဢတ်းသဵင်ၵၼ်ၼႆႉလႄႈ။ မိူဝ်ႈလူင်မိူဝ်ႈမႃးတီႈပျေႃႇၶႃႈ မိူဝ်ႈယူႇသႃႇႁေႃႁေႃဢၼ်ၼႃႇပႆပိၵ်ႉမႃးပႆ ႁေႃဢၼ်ၼႃႇၶႃႈၼႃႇပႆပိၵ်ႉသပေႃးတၢၼ်ႇၼႃႇပီၵူၺ်းတူၵ်း။ ဢေႃႈ ၼႆႉ တီႈလႂ်မိူဝ်းၶႃႈယဝ်ႉ တီႈလႂ်မိူဝ်းၶႃႈယဝ်ႉ မႄႈထဝ်ႈမႄႈၼၢႆး ၵေႃႉယိင်းၵေႃႉၸၢႆး လႄႈတင်းလိပ်းတေႃႇယႃႇ ၵေႃႉမႃးမႃး သဵင်ပေႃးႁၢင်ႈပေႃးႁိူၼ်းငၢၼ်းၼႃႇ ယွတ်ႈၼုမ်ႇမႃးသဵင်ၶႃႈၼႃႇ မႃးတီႈယိၼ်းၽၢၼ် မႃးတီႈၼႆႈ တီႈၼႆႈၼႃႇ။ သႃႇ ဢေႃႈ ပီႈၸၢႆးၶူဝ်ပီႈ သူမႃးတၢၼ်ႇတၢၼ်ႇ ၸုမ်းမိူင်းၼႆႉ မၼ်းလႆႈၵႃႈလႆႈပီႈ သူၵေႃႈမႃးလႄႈ ႁႃၼၢင်းၼၢင်းၶမ်း ႁႂ်ႈပေႃးလႆႈလွႆ ၽၢတ်ႇယၢၼ်မၼ်းမိူင်းလႃး။ ၼႃႇဝႃႈ ပီႈဢၢႆႈ သူပီႈၽူႈလႆႈယၢၼ် ၽၵ်းၵၢင် တီႈမိူင်းၵမ်ၵၢင် ၸုမ်းမႃးၶႄႇ သူပီႈမႃးလႄႈ ၽႅဝ်ဝႃႈ မိူင်းၼႆႉၼႆၵေႃႈၼေႃႈ သွင်ၸႂ်ပီႈမီးသူၼ်လႃႈ မီးလဝ်ႈသီႇလီ မီးမၢၼ်ႇ ႁႃႈပီႈ ႁႃႈပီႈၼေႃႈ။ ထႆႇၶႃႈ ထႆႇၶႃႈ ယဝ်ႉၵေႃႈ မၼ်းယွမ်းတင်းလႄႈ ပီႈၼေႃႈၶႃႈၼႃႈ ဢဝ်ၵၼ်မႃးထႆႇၶႃႈၼႃႈ။ သဝၢၼ်ႇၼႆႉၵႂႃႇ ပီႈၸၢႆးၶူဝ် ပီႈၼွင်ႉပီႈတီႈ သုတ်းတၢင်းမင်ႇၵလႃႇ ပၼ်သူသီႇသီႇၼႃႈပီႈ ၸဵမ်မၼုလႃႉၶမ်းမီး ၸၢႆးပီႈၽူႈလီၵၼ် သဵင်ၶႅမ်ႉသႃႇယၢၼ်လွင်ႈပီႈၶဵၼ်ၼႃႈ။ သဵင်ၵေႃႈ ႁႂ်ႈယုၵ်ႉယွင်ႈဝႃႈဢိတ်းၶႃႈၼေႃႈ၊ ၵေႃႈလႆႈၼွၼ်းၼႆႉၵေႃႈ သဵင်ၵေႃႈလီၶႃႈၼႃႈ၊ သမ်ႉဝႃႈလီၼႆၵေႃႈ ယိၼ်းၸႂ်ထွင်ႇဢိတ်းၶႃႈၼႃႈ။ ၸိူင်ႉဝႃႈ ၸၢႆးပီႈၽူႈမႃးမီးၶဝ်ႈငိုၼ်းလႄႈ လိူင်ႇမႃးတဵမ်ထူၼ်ႈ၊ ၸိူင်ႉဝႃႈ ၸၢႆးပီႈၽူႈလႆႈမီးၶဝ်ႈငိုၼ်းလိူင်ႇလိူဝ်တႃႉ။ ယိင်းဢႃႈၼွင်ႉႁဝ်းၵေႃႈ တေသမ်ႉဢဝ်ၶေႃႈၵႂၢမ်းမႃး ၵေႃႈၼႃႈတွၼ်ႈပၼ်ပီႈၸၢႆးၶူဝ် ဢလူဝ်ႇလူဝ်ႇဢွၼ်ႇ သူပီႈမႃးတွၼ်ႈတၢင်း ထုင်ႉမိူင်းသိုင်ႇထႅင်ႈၼႆႉၵေႃႈ ၸင်ႇႁႃပေႃးလႆႈၸဵဝ်းသူၼႃႈ မႃးၼၼ်ႉယင်းၼႃႈ မႃး ယႃႇပေမီးလွင်ႈတၢင်း သီႇၵူႈၶမ်ႈ ၼႃႈပီႈ ၼႃႈပီႈၼေႃႈ။ ဢွၵ်ႇၼႆႉၵေႃႈ ၶႃႈၶႅၼ်းပျေႃႇၼႆၶႃႈၼေႃႈ။ ပေႃးလဵင်ႉဢႃႈ ၸင်ႇလႆႈဢွၵ်ႇၼႆ မၼ်းၵေႃႈ ပျေႃႇဢီႈဢီႈဢွတ်းဢွတ်းၼႆၶႃႈၼႃႈ။ သမ်ႉမႃးၵႃႈၼႆႉၶႃႈၵေႃႈ တေသိုပ်ႇၵႂႃႇထႅင်ႈတွၼ်ႈတႃႇ ဢူၺ်းၵေႃႉၶႃႈ သမ်ႉၵၼ်မႃး ပေႃးၽႅဝ်မိူင်းၼႆႉ လဵမ်ႈသမ်ႉ မီးလွင်ႈတၢင်းပျေႃႇ ပေႃးယူႇသေႃးလၢၼ်ႇ ပိူဝ်ႈတၢင်းဢမ်ႇလႆႈၸွမ်းၵၼ်ၼႆ။ ဢၼ်ၼၼ်ႉၼႆႉ ၼွင်ႉပဵင်းဢီႈ ပေႃးတၼ်းမၼ်းယင်းၼၢင်းၽၼ်းၼႃႇ မိူဝ်ႈပႆႇမႃးတီႈၸႂ် ပေႃးတၼ်းမၼ်း မိူဝ်ႈၶမ်ႈၽၢင် ယဝ်ႉႁၼ်မႃးယဝ်ႉယင်း မႃးမႅၼ်ႈသႄႈၶႂၢင် သင်ဝႃႈၼႆၵေႃႈ ဢမ်ႇပဵၼ်ၼင်ႇဢလေႃး ဢူၺ်းၵေႃႉလုၵ်ႈဢဝ် တွၼ်ႈတၢင်းထုင်ႉမႃး ၽႃႈဢူၺ်းပွင်သေ ႁွတ်ႈၼႃႈတွင်းမႃး။ ဢူၺ်း ဢႃႇၼႃႇ ၽႅဝ်ႁွတ်ႈမႃးယဝ်ႉသေလီ ၽႅဝ်ႁွတ်ႈမႃးယဝ်ႉသေလီၼႃႇ သမ်ႉပဵၼ်လွင်ႈတၢင်းယူႇဢၼ်သႃႇ ၼႃႇသတိၼႃႇ မႃးမီး ၽူႈယိင်းႁၵ်ႉၶဝ် ၽူႈၸၢႆးၼႆႉ ဢမ်ႇပွင်ႇႁႅင်းသဵင်ႈၼႃႇသႂ် ၼႃႇသတိၼႃႇ မႃးမီး ၽူႈယိင်းႁၵ်ႉၶဝ်ၼႆႉ မိူဝ်ႈလႂ်ၵေႃႈ ဢမ်ႇပွင်ႇႁႅင်းသဵင်ႈၼႃႇသႂ် သင်ပီႈၵႆႈႁၢင်ႈၵၼ်မႃးသူၼႆႉၼေႃႈ။ ၶႃႈ ပီႈပီႈ မူတ်းထူၼ်ႈလႄႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းၼမ်ၼမ်ၶႃႈ။ ၵေႃႈမီးၼွင်ႉပီႈတီႈ သိုပ်ႇၵႂႃႇထႅင်ႈတွၼ်ႈတႃႇ ဢၼ်ပဵၼ်ပီႈၸၢႆးသၢင်ႇ ပီႈလဵင်ႉတႃႇ ပီႈၼၢင်းယွင်ႇ သဝ်းတၼ်းတၢင်းထုင်ႉမေႃး သဵၼ်ႈဝီႇႁွင်ႇ သိုပ်ႇပွင်ႇႁွတ်ႈၽၢႆႇၼႆႉ ႁဝ်းၵေႃႈလႆႈၸူမ်းသုင်မၼ်း မႅၼ်ႈယၢတ်ႇတူဝ်ၼေႃႈ။ ဢဝ်ၵေႃႈယႂ်ႇၼေႃႈ။ ၼႆႉၵေႃႈ သမ်ႉသမ်ႉၼၼ်ႉၼႃႇ သေႇသၼႃႇ မီးလႄႈတၢင်းၽေႃႇ ၼေႃႈ လႆႈမႃးၶႅဝ်ႈဝၢင်းယဵၼ်သူး မႅင်ႇပဵၼ်ၽၢၼ်။ သဝ်းၵေႃႈ တီႈသၽႃႇမင်ႇၵလႃႇ ႁဝ်းပေႃးလႆႈယူႇၸိုင်ႈၶႅၼ်းသႃႇ လုၵ်ႈဢဝ်ၼႆႉ မိူဝ်းၼႃႈၼွင်ႉလႃႈ ဢလူဝ်ႇသိၵ်ႉသႃႇ ၼႃႈတႃသူၶႆႈ ႁဵၼ်းၶႆႈသင်ႇၶႆႈပွင်ၸိူဝ်းၵေႃႈ ပေႃးၵႂႃႇမေႃမႅၼ်ႈၸႂ်။ ဢေႃႈ မႄႈတူၺ်းလူး ပီႈၸၢႆးသၢင်ႇ ပီႈလႄႈတၢင်း ပီႈၼၢင်းယွင်ႈ သဝ်းဢၵျွင်းဝႃႈ သူၼႆႉပဵၼ်ငဝ်ႈသတၼႃႇ ဢဝ်လွင်ႈၼႆႉမိူဝ်ႈ သွင်ပၼ်သႃႇတေႃႇ ၶမ်းၸဝ်ႈၸိုင်သၢင်ႈသဝ်းသဵၼ်ႈမီးႁွင်ႇ ၼၢင်းၶၢဝ်ၵေႃႈဢမ်ႇပွင်ႇ ဢမ်ႇလႆႈဢဝ်ၶေႃႈၵႂၢမ်းမၢၵ်ႇၶူမ်းမႃးတွၼ်ႈပႃးသိူဝ် ၼၢင်းၶႃႈဢမ်ႇပွင်ႇ ဢမ်ႇလႆႈဢဝ်ၶေႃႈၵႂၢမ်းမင်ႇၵလႃႇ ၼေႃႈ တွၼ်ႈပႃးသိူဝ်ၶႃႈၼေႃႈ ၼွင်ႉဢႃႈ။ သင်ဝႃႈၼႆၵႂႃႇ ပီႈၸၢႆးသၢင်ႇ ပီႈလႆႈတႃႇ ပီႈၼၢင်းယွင်ႇပီႈ လုၵ်ႈဢဝ်ၼႆႉၵႂႃႇၼႃႈ လႆႈမုၼ်ၵိၼ်မုၼ်လူႇ မုၼ်တႃႇၼၵုသူဝ်ႇ ၽူႈလႆႈမီး မီးၼႆၵေႃႈ သင်ႁႂ်ႈၸွမ်းၶုၼ်သရီႇၸွမ်းထႅင်ႈဢႃႈ။ ဢွၵ်ႇၼႃႈ ယိၼ်းၸူမ်းလမ်လမ်ၶႃႈ။ ဢၼ်ၼႃႈၼႆႉ သူလႆႈလွင်ႈၵၢၼ်ၼႃႈ ၽွၼ်းၼႃႈၽွၼ်းၼႃႈ တွၼ်ႈဢၼ်ၼႃႈၽွၼ်းမႃးၼၼ်ႉ တေလႆႈမိူဝ်းမႃးသႃႇသေ မႃးလႅင်းၽီၶႃႈဝႃႈလႄႈ။ ယုမ်ႇမႃးၶႃႈၼႃႈ ယုမ်ႇၶႃႈၼႃႈ ပီႈၸၢႆးသၢင်ႇ ပီႈလီပီႈၼၢင်း ယွင်ႈၵေႃႈၸဝ်ႈ ၸဝ်ႈပႃႈၼွၼ်း သူၼႆႉၼေႃႈ ယူႇလွႆၵေႃႈ တေလႆႈမီး။ ပႃႈႁူႉတိုၼ်းဝႃႈ ပႃႈႁူႉတိုၼ်းဝႃႈ တေလႆႈပဵၼ်သထေး တေႃႇသုတ်း သုတ်းပၢၼ်ၼႃႈ။ ပႃႈႁူႉ တေလႆႈပဵၼ်သထေး တေႃႇသုတ်း သုတ်းပၢၼ် ယုမ်ႇၶႃႈ ယုမ်ႇၶႃႈၼေႃႈ။ မိူဝ်ႈၼႆႉ ယွတ်ႈသူႇမွၼ်ႇၶႃႈ တီႈယွၼ်းတီႈပၢင်းၶႃႈ ၼၢင်းလဵဝ် ၶေႃႈၵႂၢမ်းသမ်ႇလင်ႇၵႃႇ ဝႃႈၵႂႃႇၵႃႈတီႈၼႆႈ ပေႃးဝႃႈထိုင်လိူၼ်သီႇမူၼ်းမႃး မိူဝ်းၶႃႈလူးၼေႃႈ ၼၢင်းၶႃႈ တေလႆႈမိူဝ်းပျေႃႇၽွႆးသိၼ်သွၼ်ဝီၶႃႈၼႃႈ။ ၼၢင်းဢိူၺ်း သူလႄႈႁဝ်းၶႃႈ တေလႆႈထူပ်းသွင် ႁၼ်ႁူႉၸၢင်ႈၼႃႈတၢင်းတႃ ၸႅင်ႈၶႃႈၼႃႈ ႁူမ်ႈသၢဝ်တႃႇၼႃႈ မိူဝ်းသူႇၽႅဝ်မိူင်း မိူဝ်းၵေႃႈၼေႃႈ ၶိုၼ်ႈၶိုၼ်ႈ သူႇၽႅဝ်ႁွတ်ႈၼႃႈမိူင်း။ ဢေႃႈ ၼႆႉၵၼ်ၼႆႉ သဵင်ၶႃႈၼၢင်း ၵေႃႈဢမ်ႇဢဝ်ၽုၵ်ႇယၢဝ်းၶႃႈယဝ်ႉ ဢမ်ႇဢဝ်ၶဝ်ႈၵေႃႈၼေႃႈ ဢၶၢၼ်ႇၵျႃႇ ၼေႃႈ ၵေႃႈပိူဝ်ႈသူမင်ႇၵလႃႇ ႁဝ်းၶႃႈၼႆႉၵေႃႈ မီးဝႆႉတင်းၼမ်မႃး ဢၼ်ၼၼ်ႉၵေႃႈ သိူဝ်ႈၽၵ်းဢႃႈ ၼေႃႈ တွၼ်ႈယွၼ်းႁွတ်ႈထိုင် ပီႈၼၢင်းၸၢမ်ၶမ်းၵေႃႈ မီးယူႇၼေႃႈ ဝႆႉတင်းၼမ်ၶႃႈဢေႃႈ ၶႃႈၼေႃႈ။ သင်ဝႃႈၵႃႈၼႆႉ ၶႃႈတေယွၼ်းသိုပ်ႇၵႂႃႇ တွၼ်ႈတႃႇပီႈၸၢႆးၵျေႃႇ မေႃပျေႃႇတီႈၼႂ်းၶၢင်ႈၵၢင်ၶီႈၽႆး ၶႃႈမွၼ်ႇပုၵ်ႉတၢၼ်း သၢင်ႈၶႃႈမၼ်းဝႃႈၼႆ ဢဝ်ၼႃႈ။ သၼ်ၸၢႆးၵဵင်းမႆႇ သၼ်ၸၢႆးၵဵင်းမႆႇ ၵဵင်းမႆႇ။ ပီႈၸၢႆးၵျေႃႇ သၢင်ႈယူႇတွၼ်ႈၵဵင်းမႆႇ သႂ်ႇတီႈမႃးလီ လီယဝ်ႉ သူယဝ်ႉ သူၵေႃႈမႃးတွၼ်ႈပၼ်ၶႃႈ ၶႃႈမုၼ်းၶႃႈပွင် တႃႇသွင်သိၼ်သၢႆတႃ။ သင်ဝႃႈတေလူဝ်ႇလိူဝ်သေပဵၼ်ပီႈၸၢႆးၵျေႃႇ လိူဝ်သေမေႃပျေႃႇယဝ်ႉ သေသၼႃႇ သူပီႈမႃးၵႅၼ်ႇၵွႆသိုၼ်းသၢင်ႈၼႃႈ။ ပီႈၸၢႆးၵျေႃႇ ၸဝ်ႈလွတ်ႈလႅၼ် ဢဝ်လူၺ်ႈ တဵမ်တီႈ။ ၼမ်ႉသၵ်းၵူႈၼေႃႈ။ ပီႈၸၢႆးၵျေႃႇ ၸဝ်ႈလွတ်ႈလႅၼ်။ ဢေႃႈ ၼႆႉၼၢင်းၶဝ်ၵေႃႈ သူမ်ႈတီႈသူမ်ႈဝႃႈ ၵူၺ်းၵႃႈ သူတွၼ်ႈပၼ်ၵႃႈၶဝ်ႈမုၼ်းၶဝ်ႈၽွင်ၵေႃႈ ပဝ်ႇၼၢင်းၶႃႈဢမ်ႇသၢႆဢႃႈ။ ယွတ်ႈၼုမ်ႇမွၼ်ႇသဵင်ၶႃႈၼၢင်း သမ်ႉတေဝႆႉတူဝ်ၵႆ ႁဵၼ်းတီႈတွင်ႉမၢႆ ပီႈၸၢႆးၵျေႃႇၸဝ်ႈ ဢမ်ႇၼၼ်ၵေႃႈ ၼွင်ႉဝႆႉမိူဝ်းသႂ်ႇသူပ်း မိူဝ်ႈႁဝ်းတၢႆၵႂႃႇပီႈ။ ပီႈၸၢႆးၵျေႃႇ ၸဝ်ႈလွတ်ႈလႅၼ် ၵဵင်းမႆႇ ဢဝ်တႄႉတႄႉ။ သင်ဝႃႈပီႈၸၢႆးၵျေႃႇ ႁဵတ်းမႃးပဵၼ်ၸဝ်ႈလႅၼ်ၵဵင်းမႆႇဢႃႈ ၸႂ်ဢွၼ်ႇၵေႃႈပဵၼ်ပီႈၵေႃႉ ၵျႃႉဝႃႈၵျႃႉထႃႇၼ ၶႃႈယူႇတီႈယူႇသဝ်းၼႆၵေႃႈ ပဵၼ်တွၼ်ႈတၢင်းထုင်ႉမိူင်းၼႃႇ မီးသတၢင်ႇ ႁွင်ႈသွင်သူပၼ်ႁႃႉ မီးလူင်။ ပီႈဢူၺ်း ၶိူင်ႈမၢင်လႄႈတူၼ်ႈ ၶိူင်ႈမူၼ်ႈလႄႈတၢင်းပျေႃႇၵေႃႈ ယွၼ်ႉၼုမ်ႇဢွၼ်ႇ သဵင်ၼွင်ႉသွင်လႄႈ မီးၶေႃႈၵႂၢမ်းဢွၼ်ႇ ယွၼ်းမႃးတွင်းယွၼ်းထၢမ် ၵူၺ်းၵႃႈၼေႃႈ ယႃႇမိူဝ်းၶႆႈၼႄမႄး။ မီးမႄးၵူၺ်း ၵူၼ်းမႃးပွႆးၼႆႉ မီးမႄး။ ပီႈဢူၺ်း ၼႆႉၵေႃႈ ၸွင်ႇတေသေၶႃႈ သူမင်ႇၵလႃႇ ပီႈဢၢႆႈၶႃႈ လႅင်ၶိုၼ်ႈသွင်ယိုၼ်းမႃးၼႆႉ ၸွင်ႇတေလွတ်ႈတၢင်းၽေး။ ဢေႃႈ ၼႆႉၶႂ်ႈဝႃႈလႃႈ ဢေႈလႅင်ဢဵင်ႇဢေႈလႄႈ တၢင်းလုၵ်ႈလၢင်း ႁူဝ်ပႃးထႅင်ႈတၢင်းလီ ပီႈႁဝ်းတၼ်းၶိုၼ်ႈၼႃႈၽၢၵ်ႇ မႃးသိုဝ်ႉမိူဝ်းၶဝ်ႈမုၼ်းလၢမ်း မၢင်ၽဝ်ႇၶမ်းလူင်မႄးပျေႃႇၽၢၵ်ႇ မႃးသိုဝ်ႉမိူဝ်းၶဝ်ႈမုၼ်းလၢမ်း ပၢၼ်ၶူဝ်လူင်မႃးသမ်ႉ ႁဝ်းၶႂ်ႈယွၼ်းထၢမ် ဢဝ်မိူဝ်ႈၼႆႉ ဢဝ်မိူဝ်ႈၼႆႉ သင်ဝႃႈ ပီႈၼွင်ႉၼႆႉ တေဢမ်ႇပဵၼ်သင်လႃႇ ပီႈၸၢႆးၵေႃႈ ၵိၼ်မႆႈပဵၼ်ၼႃႇ သုတ်းတီႈသူ ပေႃးပဵၼ်ၵူၼ်းၸၢႆးဢေႃႈ ပီႈ ၶႃႈလူင်ဢၼ်ၸမ်လၢႆးၵေႃႈ မၵ်းၵႃႈၸၢႆးပီႈမီးၶူၼ်ၼႃႇ။ ပီႈဢူၺ်း ပၢၼ်ပီႈသၢဝ် ဢမ်ႇၵူဝ်ၼၢၼ်းသၢၼ်သိၼ်သွၼ် ဢမ်ႇၵူဝ်ၼၢၼ်းပီႈသွၼ်သိၼ်သၢၼ် ႁဝ်းၼၵ်းၵဝ်ႇၵၼ်ၼႃႇ ႁူဝ်လႃႉသၢၼ် ၸွင်ႇပဵၼ်လႆႈတၢင်းႁႃႉ။ ၵမ်ႇမထၢၼ်း သမ်ႉတေၵူႈၶႃႈယဝ်ႉၼႄႇ။ မထၢၼ်းၵူႈလႃႈလႃႈၵေႃႈ။ ပီႈဢူၺ်း ဝၼ်းၼႆႉ တီႈယွတ်ႈၼုမ်ႇဢွၼ်ႇၵေႃႈ ပဵၼ်ၼွင်ႉႁၼ်ပီႈၸၢႆးၵျေႃႇၶဝ်ၼၼ်ႉ ၼွင်ႉပီႈဢမ်ႇၵိၼ်ပီႈဢမ်ႇၵိၼ်သလၢၼ်ႇ ႁၢင်ႈတၢင်းယွတ်ႈၼုမ်ႇဢွၼ်ႇ သဵင်ၼွင်ႉပေႃႈမႃး။ ၼွင်ႉဝႃႈႁၢင်ႈလီပီႈၸဝ်ႈ ၼွင်ႉႁၢင်ႈလီပီႈၸၢႆးၵျေႃႇၵေႃႈ ပဵၼ်ပီႈၸဝ်ႈ ႁဝ်းၵေႃႈၼေႃႈႁၵ်ႉသူ ပေႃးဝႃႈသူႁၵ်ႉႁဝ်းၵေႃႈ ႁဝ်းၼၵ်းၵၼ်ၵႂႃႇ သေၶႃႈဝၢၼ်ၶမ်းပီႈၸဝ်ႈ ၶမ်းလုၵ်ႈမႃးပၢင်ႇၼႆႉ မၼ်းဝႃႈႁၢင်ႈဝႃႈ ၼွၼ်းၵွမ်ႈၵၼ်တီႈႁိမ်းသၵ်းၽၵ်းတူဝ် ၼွၼ်းၵွမ်ႈၶဝ်ယဝ်ႉလႄႈ တၢင်းလူဢဝ်ၵေႃႈ သိုဝ်ႈၵေႃႈ သိုဝ်ႈၵေႃႈလႃႈ။ မိူဝ်းၵဵင်းမႆႇ ဢူဝ်ႇၶေႇ။ ပေႃးသူပဵၼ်သၢဝ် ဢၼ်ၼၼ်ႉ သူမီးမီးၵေႃႈ မေႃၶႃႈမီးၸႂ်ၸႂ် ပႆၵႂႃႇသူ။ ၶဝ်မိူဝ်းသူင်ႇမႄႈသၢႆၼၼ်ႉလႄႈ။ မိူဝ်းသူင်ႇမႄႈသၢႆ သီႇပေႃႉ သီႇပေႃႉ။ သတ်းဢွၼ်ႇလႄႈ ပၢၼ်ၼႆႉၼႃႇ ယွတ်ႈမုၼ်ၵိူတ်ႇပဵၼ်ၵူၼ်း မၼ်းပဵၼ်ႁၢင်ႈမၼ်းၼႆႉ ႁဝ်းၽူႈလီမိူဝ်ႈၵႃႈ တႆးတႄႉ ဢွၵ်ႇပီႈၸၢႆးၵျေႃႇၶဝ်။ ႁူႉၼေႃႈ ၶေႃးၸဵပ်းဢဝ် လႄႈႁဵတ်းၵႂၢမ်းႁူဝ် ဢူၺ်း ဢႃႈၼေႃႈ ပေႃးဝႃႈသူႁၵ်ႉႁဝ်း ႁဝ်းၵေႃႈႁၵ်ႉသူၼႆႉ ဢေႃႈၼေႃႈ ၸၢႆးပီႈၼေႃႈ ၵႂၢမ်းပိူၼ်ႈပေႃးဝႃႈယူႇၼႃႇ ႁဝ်းႁၵ်ႉၵၼ်ၼႆႉ ၵွတ်ႇၵၼ်ၶဝ်ႈမူတ်း ႁဝ်းၵွတ်ႇၵၼ်ၶဝ်ႈလွတ်ႈ ပေႃးႁၵ်ႉၵၼ် ႁဝ်းၵွတ်ႇၵၼ်ၶဝ်ႈလိၼ် သူ သူၼေႃႈ။ ယွၼ်းမႃးမႃးႁူဝ် ႁိုဝ်လူး ယွၼ်းမႃးမႃးႁူဝ်။ သင်ဝႃႈၵႃႈမႄႈတၼ်းတၼ်းယႃႇယႃႇ ၶႃႈၼႆႉၵွၼ်ႇၼႃႈ ပီႈၸၢႆးၵျေႃႇပီႈ တွၼ်ႈတႃႇပႃႈၽႃႇယွတ်ႈၼုမ်ႇမွၼ်ႇ သမ်ႉတေဝၢင်းၵၼ်လႆႈၵွၼ်ႇၼႃႈ ၵူၺ်းၵႃႈ သႃႇယႃႇပေၼႅတ်ႈမိူဝ်း ယႃႇၼႃႈသိူဝ်။ ယၢမ်းဝႃႈ သူဢိၼ်ႇၼႃႇ ၶမ်းၽွၼ်းပိူၼ်ႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၸဝ်ႈၶႃႈ။ သူဝႃႈၵမ်းၼိုင်ႈမႃးၵႂႃႇ ယွၼ်ႉၼုမ်ႇမွၼ်ႇၵေႃႈ ပဵၼ်ၼွင်ႉသွင်ၵူၺ်းၶႃႈ လၵ်းၶိုင်ႈ ဢၼ်ၼၼ်ႉ တွၼ်ႈတွၼ်ႈၼႆႉ ဢဝ်ၼွင်ႉတီႈသုင်ၵိုတ်းၼႃႈ ယွၼ်ႉယွၼ်ႉယဵၼ်ၼႃႈၶႃႈ။ ၶႃႈၼႃႈပီႈ ၶႃႈၼႃႈၼႆႉလႄႈ။ သဵင်ၶဝ်ၵေႃႈ တဵမ်ဢွၵ်ႇ သင်ဝႃႈ ဢၼ်ပဵၼ်သိုဝ်ႈမၢင်ၵႃႈလႃႈ တွၼ်ႈတႃႇပီႈၼၢင်းသၢမ်ၶမ်း မၼ်းႁဝ်းၶႃႈတေမႃး မႃး မႃး မႃးၼႆႉၵႃႈ မႃးၼႆႉၵႃႈ ယူႇတီႈလႂ်။ ဢေႃႈ ၼႆႉ သႃႇသႃႇ မႃးယဵၼ်ပၼ်ၶႃႈႁဝ်း သႃႇသႃႇ မႃးယဵၼ်ပၼ်ၶႃႈႁဝ်း တီႈတၢင်းၼႃႈ ၵမ်းၵွၼ်ႇၼႃႈ ၼၢင်းၶႃႈ တီႈႁွင်ႈပၢင်ၵႃႇလႃႇ ပၼ်ၵႂႃႇယူႇ ယႃႇပေဝႃႈ ယွတ်ႈၼုမ်ႇဢွၼ်ႇၶဝ်ၼၼ်ႉ ၵိၼ်ပဵၼ်ငိုၼ်းလၢႆဢႃႈ ယႃႇပေဝႃႈ ယွတ်ႈၼုမ်ႇဢွၼ်ႇၶဝ်ၼၼ်ႉ ၵိၼ်ပဵၼ်ငိုၼ်းလၢႆ ႁဵတ်းၼႃႇ ႁဵတ်းၼႃႇၼေႃႈ။ လႄႈၶႃႈ ၼႆ ယွၼ်ႉပိူဝ်ႈ သူႁဝ်းၶႃႈၵေႃႈ ၼႆႉ မီးဝႆႉတၢင်းယႂ်ႇတၢင်းၼမ်ၶႃႈၼေႃႈ။ ယွၼ်ႉပိူဝ်ႈၶႃႈၵေႃႈ ၶမ်ဢူၵ်းၶမ်ၸႂ်ၼႃႇ တၢင်းၶိုၼ်းၶႃႈၼႃႇ တွင်ႈၵဵတ်းၼမ်ႁၢႆလႄႈၼႆႉ ၶႃႈၵေႃႈ ၶႂ်ႈမႃးၽုၺ်ႇၽုၺ်ႇၽၢႆႇၽၢႆႇ ပဵၼ်ဢိတ်းၼိုင်ႈၶႃႈၼႃႇၼႆႉ။ ၶွင်ပၼ်သီႇၵမ်းၼႆႉၵေႃႈ မႄႈပီႈၼၢင်းသၢမ်ၶမ်းၶဝ် ၶဝ်သမ်ႉတေမႃးၼႆႉၶႃႈၼႆႉ မီးဝႆႉတၢင်းၼမ်ၶႃႈၼေႃႈ။ ဢၼ်မႃးၽၢၵ်ႇတွၼ်ႈယွၼ်းသူးၵေႃႈ မႃးတီႈႁွင်ႉပၼ်ၼေႃႈၶႃႈၼႃႇ။ ယႃႇပေမီးတၢင်းမႆႈၸႂ်ၶႃႈၼႃႇ။ မႂ်ႇသုင်ဢေႃႈ ပီႈၸၢႆးၵျေႃႇ။